သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶဝ်ၶႃႈ ထႅင်ႈၵမ်းထူၼ်ႈသွင်ၼႆၶႃႈဢေႃႈ။ မႃးႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုၵ်ႉတွၼ်းႁဝ်းၶႃႈ ယၢမ်းဝၢႆးဝၼ်း 3 မူင်းတဵမ်တဵမ် ၶၢဝ်းယၢမ်းမိူင်းၸိုင်ႈထႆး ၶၢဝ်းယၢမ်း 2 မူင်းၶိုင်ႈတဵမ် တီႈတၢင်းမိူင်းတႆးႁဝ်းၶႃႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 7 လိူၼ်ထူၼ်ႈ 5 လိူၼ်မေႇ ပီ 2024 ပီတႆး 2118 ၼီႈ လိူၼ်ႁႃႈလပ်းၼႆၶႃႈဢေႃႈ။ မိူဝ်ႈၼႆႉမႅၼ်ႈယူႇၼႂ်းဝၼ်းဢင်းၵၢၼ်းၼႆၶႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုၵ်ႉတွၼ်းယၢမ်းဝၢႆးဝၼ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ယူႇဝၢၼ်ႈလႂ်ဝဵင်းလႂ်သေ ၶဝ်ႈမႃးႁပ်ႉထွမ်ႇငိၼ်း တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၸိုင် တူင်ႉတၵ်ႉမႃးလႆႈပႃး မီးလွင်ႈႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈၶွမ်းမႅၼ်ႉမႃးလႆႈၶႃႈဢေႃႈ။ ယဝ်ႉၵေႃႈ ၸွႆႈၵူႈၵေႃႉၵူႈၵူၼ်း သျႄးပၼ်ပႃးသေၵမ်းၼႆၶႃႈၼႃ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇပွတ်းပွတ်းယူႇ လၢႆလၢႆႁူဝ် မႃးၽၢၵ်ႇထိုင်ပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈႁပ်ႉငိၼ်းထွမ်ႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ တေပဵၼ်လွင်ႈ ႁူဝ်ၼပ်ႉၵူၼ်းပၢႆႈၽေးသိုၵ်း ၼႂ်းၸိုင်ႈတႆးပွတ်းၸၢၼ်း တိူဝ်းၼမ်မႃးထႅင်ႈ ႁဵင်ပၢႆ။ ၼႂ်းၶၢဝ်းတၢင်းၼိုင်ႈဝူင်ႈမႃးၼႆႉ ၵူၼ်းပၢႆႈၽေးသိုၵ်း ၼႂ်းၸိုင်ႈတႆးပွတ်းၸၢၼ်း တိူဝ်းမႃးထႅင်ႈႁဵင်ပၢႆ ယွၼ်ႉသိုၵ်းမၢၼ်ႈ လမ်းယိုဝ်းၵွင်ႈလူင်သႂ်ႇ ဢမ်ႇယွမ်း 100 ၵမ်းဝႃႈၼႆ။ တႄႇဢဝ်ႁူဝ်လိူၼ်မေႇၼႆႉမႃး ၵူၼ်းမိူင်းသီႇသႅင်ႇ ယွင်ႁူၺ်ႈ ႁူဝ်ပူင်းလႄႈ ပၢင်လွင်း ၼႂ်းၸိုင်ႈတႆးပွတ်းၸၢၼ်း ၺႃးသိုၵ်းမၢၼ်ႈ လမ်းယိုဝ်းၵွင်ႈလူင်သႂ်ႇ ဢမ်ႇယွမ်း 100 ၵမ်း ႁဵတ်းႁႂ်ႈၵူၼ်းမိူင်းပၢႆႈၽေးသိုၵ်း တိူဝ်းမႃးထႅင်ႈႁဵင်ပၢႆ ၵမ်ႈၼမ်ပဵၼ်ၵူၼ်းမိူင်းဢၼ်ယူႇတၢင်းၸၢၼ်း ဝဵင်းသီႇသႅင်ႇၼႆ ယူႇတီႈၸုမ်းၵူၼ်းၼုမ်ႇပဢူဝ်း PYO ပိုၼ်ၽၢဝ်ႇဝႆႉၶႃႈဢေႃႈ။ ၼႂ်းဝူင်ႈလဵဝ် မီးၵူၼ်းမၢတ်ႇၸဵပ်းသီႇၵေႃႉ ပဵၼ်ၵူၼ်းၸၢႆးသွင်ၵေႃႉ ၵူၼ်းယိင်းၵေႃႉၼိုင်ႈ လႄႈ လုၵ်ႈဢွၼ်ႇၵေႃႉၼိုင်ႈ။ ၼႂ်းၶၢဝ်းတၢင်း 3 လိူၼ်မႃးၼႆႉ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ မီး 3178 ပွၵ်ႈ။ ယွၼ်ႉၼၼ်သေ မီးၵူၼ်းပၢႆႈၽေးသိုၵ်းၼမ်ထိုင် 72,000 ပၢႆၼႆ ၸုမ်းၵူၼ်းၼုမ်ႇပဢူဝ်း PYO ပိုၼ်ၽၢဝ်ႇပႃးထႅင်ႈၼင်ႇၼႆ။ ၵူၼ်းပၢႆႈၽေးသိုၵ်းၵမ်ႈၼမ်ၼႆႉ ဢွၼ်ၵၼ်ပၢႆႈမူၵ်းၼႂ်းထိူၼ်ႇၼႂ်းထမ်ႈသေ မႆႈၸႂ်လွင်ႈယူႇလွင်ႈၵိၼ် ႁင်းၽႂ်မၼ်းဝႆႉ။ တႃႇတေလႆႈလွင်ႈၵမ်ႉၸွႆႈ တီႈၸုမ်းၸွႆႈတူင်ႇဝူင်းၵူၼ်းၶဝ်ၵေႃႈ ဢမ်ႇငၢႆႈ ယွၼ်ႉၸုမ်းယိပ်းၵွင်ႈၵၢင်ႇၶဝ် တူင်ႉၼိုင်ဝႆႉၸွမ်းတႃႈၸွမ်းတၢင်းတင်းၼမ် ဝႃႈၼႆၶႃႈဢေႃႈ။ ယွၼ်ႉသိုၵ်းမၢၼ်ႈဢဝ်ၵွင်ႈလူင်ပိုတ်းယိုဝ်း ၸႂ်ႉၶိူင်ႈမိၼ်လေႃႇတိုၵ်း ၼႂ်းၸိုင်ႈတႆးပွတ်းၸၢၼ်း ႁၢဝ်ႈႁႅင်းလႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လူႉၵွႆ 570 လင်၊ ဝတ်ႉဝႃးၽႃသိူဝ်ႇ 25 လင်၊ ႁူင်းႁဵၼ်း 13 လင်၊ ၶူဝ်သီႇလင်၊ ႁူင်းယႃလႄႈ ႁွင်ႈယႃသီႇတီႈ ယဝ်ႉၵေႃႈ ၵၢတ်ႇတီႈၼိုင်ႈ ႁူမ်ႈတင်းမူတ်း 617 လင်ၼႆ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉထႅင်ႈၼင်ႇၼႆၶႃႈ။ ၼႂ်းဝၼ်းလဵဝ် တီႉၺွပ်းလႆႈယႃႈမဝ်းၵမ် ၵိုင်ႇငိုၼ်း 4,700 သႅၼ်ပၢႆ တီႈလႃႈသဵဝ်ႈ။ ၼႂ်းဝၼ်းသဝ် ဝၼ်းဢႃးတိတ်ႉၼႆႉ ပလိၵ်ႈသိုၵ်းမၢၼ်ႈ ၾၢႆႇၵူတ်ႇထတ်းယႃႈမဝ်းၵမ် မိူင်းမၢၼ်ႈ ၵူတ်ႇထတ်းတီႉၺွပ်းလႆႈ ယႃႈမဝ်းၵမ် ၼႂ်းၸႄႈဝဵင်းလႃႈသဵဝ်ႈ ၼႂ်းဝၼ်းလဵဝ်သၢမ်တီႈ ယႃႈမဝ်းၵမ် ၵိုင်ႇငိုၼ်း 4,700 သႅၼ်ပၢႆ ဝႃႈၼႆၶႃႈဢေႃႈ။ ဝၼ်းထီႉ 4 လိူၼ်ထူၼ်ႈ 5 ပီ 2024 ယၢမ်းၵၢင်ၼႂ် 8 မူင်းၶိုင်ႈ ပလိၵ်ႈသိုၵ်းမၢၼ်ႈ ၶဝ်ႈၵူတ်ႇထတ်းတီႈႁိူၼ်းလၼူး သဵၼ်ႈတၢင်းသိတ်ႉတွင်း ပွၵ်ႉ 7 ဝဵင်းလႃႈသဵဝ်ႈ ၵူတ်ႇထတ်းႁၼ်မဵတ်ႉယႃႈမႃႉလႄႈ ယႃႈၽိၼ်ႇၽိူၵ်ႇ ၵိုင်ႇငိုၼ်း 200 သႅၼ်ပၢႆ။ ဝၼ်းၼၼ်ႉ ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉၵေႃႈ ပလိၵ်ႈသိုၵ်းမၢၼ်ႈ ၶဝ်ႈၵူတ်ႇထတ်းတီႈႁိူၼ်းလႃႉဝိၼ်း သဵၼ်ႈတၢင်းပၢင်လူင် ပွၵ်ႉ 7 ၵူတ်ႇထတ်းႁၼ် ႁႅပ်ႉပီႇဝေႃးတႃႇ မဵတ်ႉယႃႁႅပ်ႉပီႇၾၢႆႉ ၵႅတ်ႉတမိၼ်း လႄႈ မဵတ်ႉယႃဢႅတ်ႉတႅတ်ႉ ႁူမ်ႈသဵင်ႈ ၵိုင်ႇငိုၼ်း 4,000 သႅၼ်ပၢႆ ၼႆၶႃႈဢေႃႈ။ မိူၼ်ၼႆၼင်ႇၵဝ်ႇ ၼႂ်းဝၼ်းၼၼ်ႉ ယၢမ်းၵၢင်ၼႂ် 11 မူင်းၶိုင်ႈသမ်ႉ ပလိၵ်ႈသိုၵ်းမၢၼ်ႈ ၶဝ်ႈၵူတ်ႇထတ်းၼႂ်းႁိူၼ်း ၽႅၼ်ယူႇၶျူၼ်ႇ ပွၵ်ႉ 4 မၢၼ်ႈဢၢႆႇ ဝဵင်းလႃႈသဵဝ်ႈ ၵူတ်ႇထတ်းယိုတ်းလႆႈ ယႃႈၽိၼ်ႇၽိူၵ်ႇ ယႃႈမႃႉတင်းၼမ်။ ၼႂ်းဝၼ်းသဝ် ဝၼ်းလဵဝ် တီႈၸႄႈဝဵင်းလႃႈသဵဝ်ႈၼႆႉ တီႉၺွပ်းလႆႈ ယႃႈမဝ်းၵမ် ၵိုင်ႇငိုၼ်း 4,700 သႅၼ်ပၢႆၼႆ တပ်ႉၸုမ်းပလိၵ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မိူင်းမၢၼ်ႈ CCDAC ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 ပူၼ်ႉမႃးၼၼ်ႉၵေႃႈ ပလိၵ်ႈမၢၼ်ႈ ၵူတ်ႇထတ်းတီႉၺွပ်းလႆႈ ယႃႈမဝ်းၵမ် ၵိုင်ႇငိုၼ်း 1,100 သႅၼ်ပၢႆ ႁိမ်းၶူဝ်ၼမ်ႉတူႈ ၸႄႈဝဵင်းၼွင်ၶဵဝ် ၼိူဝ်သဵၼ်ႈတၢင်းၼွင်ၶဵဝ် ယွင်ႁူၺ်ႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၼႂ်းၸိုင်ႈတႆးပွတ်းႁွင်ႇၼႆႉ ၵူၼ်းသူႇသမ်းၵိၼ်ယႃႈသေ လူႉတၢႆၶၢင်ႈတၢင်း ၼႂ်းယုမ်းၼႂ်းယွမ်ႇ မီးၼမ်လိူင်ႇႁႅင်း။ ၼႂ်းပီ 2014 တေႃႇထိုင် 2020 ၼႂ်းၸိုင်ႈမိူင်းမၢၼ်ႈၼႆႉ လွင်ႈၽုၵ်ႇယႃႈယွမ်းလူင်းၵႂႃႇသေတႃႉၵေႃႈ ဝၢႆးလင်သိုၵ်းမၢၼ်ႈယိုတ်းမိူင်း တႄႇႁူဝ်ပီ 2021 ၼႆႉမႃး ၼႂ်းၸိုင်ႈတႆး ၵၢၼ်ၽုၵ်ႇယႃႈတိူဝ်းၼမ်ၶိုၼ်ႈမႃး 39% ၼႆယူႇတီႈ ၽူႈမီးၸၼ်ႉ UNODC တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇ မိူဝ်ႈႁူဝ်ပီ 2023 ၼၼ်ႉ ၼင်ႇၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ယူႇတီႈလႂ်သေ ထွမ်ႇငိၼ်းၵေႃႈ တွင်ႈတၵ်ႉမႃးလႆႈၶႃႈဢေႃႈ။ ယဝ်ႉၵေႃႈ ယွၼ်းႁႂ်ႈသျႄးပၼ်ပႃးၼႆၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၵေႃႈ ပဵၼ်လွင်ႈသိုၵ်းယၢင်းလႅင် တင်းသိုၵ်းမၢၼ်ႈ သိုပ်ႇပဵၼ်ပၢင်တိုၵ်းႁၢဝ်ႈႁႅင်း တီႈဝဵင်းၽႃသွင်ႇ။ သိုၵ်းယၢင်းလႅင် KNDF ပိုၼ်ၽၢဝ်ႇ ဝၼ်းထီႉ 6 လိူၼ်မေႇၼႆႉဝႃႈ ပိုတ်းယိုဝ်းပၢင်သဝ်းသိုၵ်းမၢၼ်ႈ ၶလယ 134 လႄႈ 135 ဢၼ်ပၵ်းတပ်ႉဝႆႉတီႈဝဵင်းၽႃသွင်ႇ မိူင်းယၢင်းလႅင် ႁၢဝ်ႈႁႅင်း။ သိုၵ်းမၢၼ်ႈၵေႃႈ တႃႇတေဢမ်ႇသုမ်းပၢင်သဝ်းၼၼ်ႉ ဢဝ်ၶိူင်ႈမိၼ်သိုၵ်းမႃးပိုတ်းယိုဝ်းယူႇၵူႈဝၼ်း ဝႃႈၼႆၶႃႈ။ ပၢင်သဝ်းသိုၵ်းမၢၼ်ႈ တီႈႁိမ်းဝဵင်းၽႃသွင်ႇၼၼ်ႉ တပ်ႉသိုၵ်းၽွမ်ႉႁူမ်ႈယၢင်းလႅင် KNDF ပိုတ်းယိုဝ်းတင်ႈတႄႇလိူၼ်ၾႅပ်ႇဝႃႇရီႇမႃး တေႃႇထိုင်ယၢမ်းလဵဝ် မီးသိုၵ်းယၢင်းလႅင် KA၊ သိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF၊ သိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းလႅင် ၵလလတ လႄႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF တႂ်ႈ NUG ၸိူဝ်းၼႆႉ ၶဝ်ႈႁူမ်ႈပိုတ်းယိုဝ်းသိုၵ်းမၢၼ်ႈၸွမ်း ၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၾၢႆႇသိုၵ်းမၢၼ်ႈတႄႉ ဢမ်ႇပိုၼ်ၽၢဝ်ႇသင်။ တႄႇဢဝ်ပၢင်ယၢၼ်ႇသိုၵ်း 14 တူဝ် ဝၼ်းထီႉ 11 လိူၼ်ထူၼ်ႈ 11 ပီ 2023 မႃး တေႃႇထိုင်ယၢမ်းလဵဝ် သိုၵ်းၽွမ်ႉႁူမ်ႈယၢင်းလႅင် ပိုတ်းယိုဝ်းသိုၵ်းမၢၼ်ႈ ဢွင်ႇပေႉဝႆႉသေ ယိုတ်းလႆႈဝႆႉ ဝဵင်းမႄႈၸႄႈ၊ တီႇမေႃးသူဝ်ႇ၊ ဝၢၼ်ႈမႂ်ႇ၊ ယႂႃႇတိတ်ႉ၊ သျႃးတေႃး၊ မေႃႇၶီး၊ ၼမ်ႉမႄႈၶုမ်ႇ လႄႈ မိူင်းပၢႆး ဝႆႉလီငၢမ်းယဝ်ႉၼႆ သိုၵ်းယၢင်းလႅင် ပိုၼ်ၽၢဝ်ႇၼင်ႇၼႆၶႃႈဢေႃႈ။ လိူဝ်ၼၼ်ႉ သိုၵ်းမၢၼ်ႈသုမ်းတပ်ႉပၢင်သဝ်းယႂ်ႇလူင်ဝႆႉ 81 ဢၼ်၊ ဢၼ်သိုၵ်းယၢင်းလႅင်တိုၵ်းလႆႈ 65 ဢၼ်လႄႈ ဢၼ်သိုၵ်းမၢၼ်ႈတင်ႈၸႂ်ပွႆႇတပ်ႉၶဝ်သေပၢႆႈသမ်ႉ မီး 16 ဢၼ် ဝႃႈၼႆၶႃႈဢေႃႈ။ ၵူၼ်းတူၵ်းၶွၵ်ႈလူၺ်ႈၵၢၼ်မိူင်း ဢမ်ႇလႆႈသုၼ်ႇယူတ်းယႃတူဝ်သေ လူႉတၢႆမီး 24 ၵေႃႉယဝ်ႉ။ တီႈၶွၵ်ႈၼႂ်းမိူင်းမၢၼ်ႈပတ်းပိုၼ်ႉ ယွၼ်ႉယႃႈယႃဢမ်ႇၵုမ်ႇထူၼ်ႈ ၵူၼ်းတူၵ်းၶွၵ်ႈဢမ်ႇလႆႈယူတ်းယႃတူဝ်လီလီသေ လူႉတၢႆၵႂႃႇၼႆႉ မီး 24 ၵေႃႉယဝ်ႉ။ ဢိင်ၼိူဝ်လွင်ႈၼႆႉ ၸုမ်းတူင်ႉၼိုင်ၵၢၼ်ၵူၼ်း ထုၵ်ႇလီၶဝ်ႈထိုင်ၼႂ်းၶွၵ်ႈသေ တူၺ်းၸွမ်းငဝ်းလၢႆးၵူၼ်းတူၵ်းၶွၵ်ႈယူႇၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း တိုၵ်းသူၼ်းဝႆႉၼင်ႇၼႆ။ တႄႇလိူၼ်ထူၼ်ႈ 1 ပီ 2023 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 5 ပီ 2024 ၶၢဝ်းတၢင်း 17 လိူၼ်မႃးၼႆႉ ၵူၼ်းတူၵ်းၶွၵ်ႈၵၢၼ်မိူင်း ၸၢႆးယိင်း လူႉတၢႆ 24 ၵေႃႉယဝ်ႉၼႆ ၸုမ်းတူင်ႇဝူင်းၵူၼ်းတူၵ်းၶွၵ်ႈပတ်းပိုၼ်ႉမိူင်းမၢၼ်ႈ PPNM ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၼင်ႇႁိုဝ်ၵူႈမိူင်းမိူင်း တေႁူႉႁၼ်ၸွမ်းလႆႈ လွင်ႈပူၼ်ႉပႅၼ်သုၼ်ႇလႆႈၵူၼ်း၊ လွင်ႈႁဵတ်းႁၢႆႉၶႃႈႁႅမ်ၵၼ်၊ လွင်ႈယႃႈယႃဢမ်ႇတဵမ်ထူၼ်ႈ ၼႂ်းၶွၵ်ႈတႂ်ႈသိုၵ်းမၢၼ်ႈၵုမ်းဝႆႉၼၼ်ႉ ထုၵ်ႇလီပၼ်ၶႂၢင်ႉၸုမ်းၼွၵ်ႈမိူင်း ၶဝ်ႈထိုင်ၼႂ်းၶွၵ်ႈၼႆ ၵူဝ်ႇတႆႉထုၼ်းဢူး ၽူႈၶဝ်ႈၵေႃႇမတီႇ PPNM လၢတ်ႈၼင်ႇၼႆၶႃႈ။ ယၢမ်းလဵဝ် ၾိင်ႈၾႃႉရႃႇသီႇ ႁွၼ်ႉမႆႈ ၵူၼ်းတူၵ်းၶွၵ်ႈ ဢမ်ႇလႆႈၼမ်ႉၵိၼ်ၼမ်ႉသႂ်တဵမ်ထူၼ်ႈလႄႈ ပဵၼ်ၶူမ်းပဵၼ်ယဵၼ်း၊ မၢင်ၵေႃႉ မဝ်းလူမ်ႉလိုမ်းတူဝ်ၵေႃႈမီး။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၵူၼ်းမိူင်းၺႃးၸုမ်းသိုၵ်းမၢၼ်ႈတီႉၺွပ်း 20,000 ပၢႆ။ ၼႂ်းၼၼ်ႉ 9,000 ၸမ်ၼႆႉ ၺႃးပၼ်တၢမ်ႇၶွၵ်ႈဝႆႉ။ လိူဝ်ၼၼ်ႉ ၵူၼ်းမိူင်း 5,000 ၸမ်ၼႆႉ ၺႃးၸုမ်းသိုၵ်းမၢၼ်ႈၶႃႈတၢႆၼႆ ၸုမ်းတူင်ႉၼိုင်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉ ၼႂ်းႁၢင်လိူၼ်ထူၼ်ႈ 4 ပူၼ်ႉမႃးၼႆႉ ၼင်ႇၼႆၶႃႈဢေႃႈ။ သိုပ်ႇထႅင်ႈသေ ၶၢဝ်ႇငၢဝ်းၵမ်းလိုၼ်းသုတ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေပဵၼ်ၶၢဝ်ႇတၢင်းမိူင်းၸိုင်ႈထႆးၶႃႈဢေႃႈ။ ၸဝ်ႈၼႃႈတီႈထႆး ႁၢမ်ႈၵူၼ်းၼုမ်ႇ ဢႃႇယု 18 လူင်းတႂ်ႈ ဢမ်ႇပၼ်ဢွၵ်ႇၼွၵ်ႈႁိူၼ်း ယၢမ်းၵၢင်ၶိုၼ်း။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 5 လိူၼ်မေႇ ဝၢႆးလင်ယၢမ်းၵၢင်ၶမ်ႈ 10 မူင်း ႁၢမ်ႈၵူၼ်းၼုမ်ႇ ဢႃႇယု 18 လူင်းတႂ်ႈ ဢမ်ႇပၼ်ဢွၵ်ႇၼွၵ်ႈႁိူၼ်း။ သင်တေဢွၵ်ႇၵၢင်ၶိုၼ်း တေလႆႈပႃးပေႃႈမႄႈ ၽူႈယႂ်ႇၽူႈၵုမ်းၼႆ တပ်ႉၸုမ်းပလိၵ်ႈမၢႆ 3 ၸႄႈတွၼ်ႈၵဵင်းမႂ်ႇ ပိုၼ်ၽၢဝ်ႇဢွၵ်ႇမႃး ဝၼ်းထီႉ 3 လိူၼ်မေႇၼႆႉ ၼင်ႇၼႆၶႃႈ။ ၼႂ်းၶၢဝ်းတၢင်း 3 လိူၼ်ၼႆႉ ၸုမ်းၵူၼ်းၼုမ်ႇ ၽိတ်းမေႃး ပေႃႉထုပ်ႉ ၶႃႈႁႅမ်ၵၼ် လၢႆလၢႆၵမ်း ၼႂ်းတူင်ႇဝဵင်းၵဵင်းမႂ်ႇ ယူႇတီႈပလိၵ်ႈထႆး တီႉၺွပ်းဝႆႉ ႁႃႈႁူၵ်းယဝ်ႉ။ ၼႂ်းၼၼ်ႉ ပဵၼ်ၵူၼ်းၼုမ်ႇ ဢႃႇယု ၼႂ်းၵႄႈ 14 ထိုင် 18 ၵူၺ်း ၼႆၶႃႈဢေႃႈ။ ပူၼ်ႉမႃးလၢႆဝၼ်းၼႆႉၵေႃႈ ႁႅင်းၵၢၼ်တႆး ၸိုဝ်ႈ ၼၢႆးတႄႇၶျူၼ် ဢႃႇယု 19 ပီ ပဵၼ်ၵူၼ်းၶူဝ်လမ် ၸိုင်ႈတႆးပွတ်းၸၢၼ်း ၺႃးၸုမ်းၵူၼ်းၼုမ်ႇၸုမ်းၼိုင်ႈ လမ်းၽၼ်းၽွင်းမၼ်းၸၢႆး လႄႈ ထႅင်ႈၵေႃႉၼိုင်ႈ။ ၽွင်းမၼ်းၸၢႆး လုၵ်ႉတီႈၵၢၼ် ပွၵ်ႈမိူဝ်းႁွင်ႈ ၼႂ်းပွၵ်ႉမႄႈၸူဝ်ႉ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ မၼ်းၸၢႆးမၢတ်ႇၸဵပ်းႁႅင်း ထိုင်တီႈလူႉတၢႆ ၼႆၶႃႈဢေႃႈ။ မိူၼ်ၼႆ မိူဝ်ႈဝၼ်းထီႉ 24 လိူၼ်ပူၼ်ႉမႃး ၼႂ်းၸႄႈဝဵင်းႁၢင်တူင်း ၸႄႈတွၼ်ႈၵဵင်းမႂ်ႇ ယၢမ်းၵၢင်ၶမ်ႈ ၵူၼ်းၼုမ်ႇထႆးသၢမ်ၵေႃႉ ၽွင်းၶီႇလူတ်ႉၶိူင်ႈ လုၵ်ႉတီႈၵၢၼ်ပွၵ်ႈႁိူၼ်း ၺႃးၸုမ်းၵူၼ်းၼုမ်ႇၸုမ်းၼိုင်ႈ ၶီႇလူတ်ႉၶိူင်ႈၸွမ်းလင်သေ ဢဝ်ၽႃႉလမ်းၽၼ်းႁိမ်ၸူၼ် လႆႈၵႂႃႇဢႅပ်ႇငိုၼ်း။ ၵူၼ်းၼုမ်ႇထႆးသၢမ်ၵေႃႉၼၼ်ႉ မၢတ်ႇၸဵပ်းႁႅင်း။ ဝၢႆးပလိၵ်ႈထႆးၸွပ်ႇထၢမ် တီႉၺွပ်းလႆႈၸုမ်းၵူၼ်းၼုမ်ႇၼၼ်ႉ ႁႅင်းၵူၼ်းၶဝ်မီး 11 ၵေႃႉ ဢႃႇယုမီးၼႂ်းၵႄႈ 14 ပီ ထိုင် 18 ပီၵူၺ်း ၼႆၶႃႈဢေႃႈ။ ဢိင်ၼိူဝ်လွင်ႈၸိူဝ်းၼႆႉသေ ၸုမ်းပလိၵ်ႈၸႄႈတွၼ်ႈၵဵင်းမႂ်ႇ ဢွၵ်ႇမၢႆမီႈ ႁၢမ်ႈၵူၼ်းၼုမ်ႇ ဢႃႇယု 18 လူင်းတႂ်ႈ တေဢမ်ႇလႆႈဢွၵ်ႇႁိူၼ်း ဝၢႆးလင်ၵၢင်ၶိုၼ်း 10 မူင်း။ သင်တေဢွၵ်ႇၼွၵ်ႈႁိူၼ်းၵေႃႈ တေလႆႈပႃးပေႃႈမႄႈပီႈၼွင်ႉၵူၼ်းၵုမ်း။ သင်ဢမ်ႇၸွမ်းမၢႆမီႈ တေၵူတ်ႇထတ်းၵဵပ်းမၢႆသဵၼ်ႈၸိုဝ်ႈဝႆႉ။ တႃႇတေပႂ်ႉၵူတ်ႇထတ်းၸုမ်းၵူၼ်းၼုမ်ႇဝႆးရုၼ်ႈၼႆႉ ၶွတ်ႇၽွတ်ႈဝႆႉတပ်ႉၸုမ်းသေ ပႂ်ႉယၢမ်းၵူတ်ႇထတ်းယူႇယဝ်ႉၼႆ ႁူဝ်ၼႃႈၽၢႆႇၵွၼ်းပလိၵ်ႈ တွပ်ႇလၢတ်ႈဝႆႉတီႈပၢင်သပ်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 3 ပူၼ်ႉမႃးၼႆႉၶႃႈဢေႃႈ။ ၽွၼ်းယွၼ်ႈၽွၼ်းၸႃႉမၢၵ်ႇမႅင်း သမ်ႉပဵၼ်ၸိူင်ႉႁိုဝ်။ ပေႃးၺႃးမၢၵ်ႇမႅင်းတႅၵ်ႇသႂ်ႇၸိုင် တေတိူဝ်ႉသႂ်ႇတူဝ်ၶိင်း တေတိူဝ်ႉပႃးပၢႆးၸႂ်။ ဝၢႆးၼၼ်ႉ တေတိူဝ်ႉပႃးထိုင်ပၢႆးမၢၵ်ႈမီး ပၢႆးပိူင်ၵူၼ်းမႃးၸွမ်း။ တိူဝ်ႉတူဝ်ဢၼ်ဝႃႈၼႆႉ တေႁဵတ်းႁႂ်ႈလႆႈလူႉသုမ်းၶိူင်ႈဢၢင်ႇၵႃႇတူဝ်ၶိင်းသေဢၼ်ဢၼ် ဢမ်ႇၼၼ်ၵေႃႈ ၸၢင်ႈထိုင်တၢႆလူးၵွၼ်ႇၶႃႈဢေႃႈ။ တုမ်ႉတိူဝ်ႉပၢႆးၸႂ်ဢၼ်ဝႃႈၼၼ်ႉသမ်ႉ မေႃတူၵ်းၸႂ်ႁႅင်း မေႃမႆႈဢူၵ်းမႆႈၸႂ်ႁႅင်း မိူၼ်ဝႃႈဢမ်ႇမီးလွင်ႈႁူမ်ႇလူမ်ႈၼႆယူႇတႃႇသေႇ ဢမ်ႇၼၼ် မိူၼ်ဝႃႈမီးတၢင်းၽိတ်းယူႇတႃႇသေႇ ဢမ်ႇၼၼ်ၵေႃႈ မိူၼ်ဢမ်ႇပႄႉလႆႈၼႃႈတီႈပုၼ်ႈၽွၼ်း မိူၼ်ၵူၼ်းၵၢၼ်ႉသုမ်းယူႇတႃႇသေႇ မိူၼ်ႁႅင်းၸႂ်တူၵ်းယူႇတႃႇသေႇၼၼ်ႉၶႃႈဢေႃႈ။ ဢၼ်ၼႃႇလိူဝ်ၼၼ်ႉသမ်ႉ တေၶီၶီငဝ်ငဝ် တုမ်ႉတိူဝ်ႉပၢႆးၸႂ်ၶၢဝ်းႁိုင်ၶႃႈဢေႃႈ။ တုမ်ႉတိူဝ်ႉလွင်ႈယူႇၵိၼ် ပၢႆးမၢၵ်ႈမီး ပၢႆးပိူင်ၵူၼ်း ဢၼ်ဝႃႈၼၼ်ႉသမ်ႉ လူႉသုမ်းတီႈလိၼ်ၽုၵ်ႇသွမ်ႈသေ ယၢပ်ႇၽိုတ်ႇလွင်ႈႁႃၵိၼ်လဵင်ႉတွင်ႉ လူႉသုမ်းတူဝ်သတ်း ဝူဝ်းၵႂၢႆး ဢၼ်လဵင်ႉလူဝႆႉၵိုၵ်းသူၼ်ၵိုၵ်းႁိူၼ်းသေ တုမ်ႉတိူဝ်ႉငိုၼ်းၶဝ်ႈၼႃႈႁိူၼ်းၵူၺ်းဢမ်ႇၵႃး တေတုမ်ႉတိူဝ်ႉပႃးၵၢၼ်လဵင်ႉလူၼႃႈႁိူၼ်းတႃယေး ပႃးၵၼ်ယၢပ်ႇၽိုတ်ႇမူတ်းၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၸွႆႈသျႄးပၼ်ပႃးၼႆၶႃႈဢေႃႈ။ မိူဝ်ႈၼႆႉ ၸိူဝ်းတူင်ႉတၵ်ႉမႃးၵေႃႈ ဢမ်ႇပေႃးမီးၼမ်ၼႆၶႃႈၼႃႈ။ ၵေႃႈတေမီးပီႈၼွင်ႉႁဝ်းၶဝ် ၵုင်းထဵပ်ႈ ၵဵင်းမႂ်ႇ သေထွမ်ႇယူႇယဝ်ႉၵေႃႈ လမ်းပုၼ်းၼႆၶႃႈၼေႃႈ လၢႆၵေႃႉလၢႆၵူၼ်းၶႃႈဢေႃႈ။ မၢင်ၸိူဝ်းၵေႃႈ တႅမ်ႈလိၵ်ႈထႆးမႃး မၢင်ၸိူဝ်းၵေႃႈ သူင်ႇသတိၵ်ႉၵႃႇ တူင်ႉတၵ်ႉမႃးၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈ။ ၸွမ်းၼင်ႇဝႃႈ ႁဵတ်းသၢင်ႈယူႇၵေႃႉလဵဝ်တူၼ်လဵဝ်ၼႆႉ ၼၢၼ်းထိုင်တီႈၼႆလႄႈ တႃႇႁႂ်ႈပဵၼ်ၵၢၼ်ႁူမ်ႈသၢင်ႈ တၢင်းတၢင်ႇၸၢဝ်းၶိူဝ်း တီႈၼႂ်းမိူင်းႁူမ်ႈတုမ် ၸွမ်းၼင်ႇယိူင်းဢၢၼ်းႁဝ်းၶႃႈၼႆသေ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၵေႃႈ လႆႈဢွၵ်ႇလၢႆးၵၢၼ်ပွႆႇသဵင်ၶၢဝ်ႇငၢဝ်း ဢိၵ်ႇပႃး ပွင်ႈၵႂၢမ်းၽၢႆႇတႆးဝႆႉ တီႈၼႂ်းဢွမ်လူမ်း သျွတ်ႉဝဵပ်ႉ 16 မီႇတႃႇ 17.72 ၵီႇလူဝ်ႇႁၢတ်ႉၼႆၶႃႈဢေႃႈ။ ႁဝ်းၶႃႈပွႆႇသဵင်ဝႆႉ ၼႂ်းဝၼ်းၸၼ် တေႃႇပေႃးထိုင်ဝၼ်းသုၵ်း ၶၢဝ်းယၢမ်းၵၢင်ၶမ်ႈ 7 မူင်း 50 မိၼိတ်ႉ တေႃႇထိုင် 8 မူင်း ၵူႈၶမ်ႈၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ႁပ်ႉထွမ်ႇပၼ်ႁႅင်း လႆႈထႅင်ႈၵမ်းၼိုင်ႈ ပေႃးဝႃႈထိုင်ၵၢင်ၶမ်ႈမႃးၼႆၶႃႈၼေႃႈ။ ၼႆၵေႃႈ ၸွမ်းၼင်ႇႁဝ်းၶႃႈမႃးပိုၼ်ၽၢဝ်ႇပၼ်ၵၼ်ယူႇၵူႈဝၼ်းၵူႈဝၼ်း မၢင်ၸိူဝ်းၵေႃႈတေငိၼ်း မၢင်ၸိူဝ်းၵေႃႈဢမ်ႇငိၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပွင်ႇလႅင်းထိုင်ၵၼ်ထႅင်ႈၵမ်းၼိုင်ႈၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆသေ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈဢေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈၼႂ်းဝၼ်းမိူဝ်ႈၽုၵ်ႈၼႆၶႃႈဢေႃႈ။ ယွၼ်းသူးႁႂ်ႈၵူႈၵေႃႉၵူႈၵူၼ်း ယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈလႄႈ တူၺ်းထိုင်လုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇ ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ်လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈတူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။